မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ တၢင်းပဵၼ်ဢၼ်မႃးလူၺ်ႈလွင်ႈႁွမ်းသွင် ဢၼ်ဝႃႈၼၼ်ႉၼႆ တိူဝ်းၽႄႈႁၢဝ်ႈႁႅင်းမႃး ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈထီႉ 5 ပီ 2025 ၼႆႉၶႃႈ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီ တီႈၸႄႈတွၼ်ႈ မႁႃႇသႃရၶၢမ်း လႆႈဢွၵ်ႇမႃးပွင်ႇလႅင်းပၼ် ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ယေႃးၵႃႇတၢင်းပဵၼ်ဢၼ်မႃးလူၺ်ႈၵၢၼ်ႁူမ်ႈၵႃႇမႃႉႁွမ်းသွင် ဢၼ်ဝႃႈၼၼ်ႉ မၼ်းၽႄႈႁႅင်းဝႆႉၼႆၶႃႈ။ မိူဝ်ႈလဵဝ်ဢၼ်ႁၼ်လႆႈတႄႉၵေႃႈ မိူၼ်ၸိူင်ႉၼင်ႇ တၢင်းပဵၼ်သိၾီႇလိတ်ႉၼႆၶႃႈ ၽႄႈႁႅင်းဝႆႉ။ ၵူၼ်းတီႈဢၼ်ပဵၼ်ၼမ်ၼႆႉတႄႉၵေႃႈ ပဵၼ်ၵူၼ်းၼုမ်ႇ ပဵၼ်လုၵ်ႈႁဵၼ်းဝႃႈသင်ဝႃႈၸိူဝ်းၼႆႉၼႆၶႃႈ။ တီႈၸႄႈတွၼ်ႈမႁႃႇသႃရၶၢမ်းၼၼ်ႉၵူၺ်းၶႃႈ ၶၢဝ်းတၢင်း 2 ဝၼ်းၼႆႉၵေႃႈ ႁူပ်ႉထူပ်းႁၼ်ၵူၼ်းပဵၼ်ၼႆႉပဵၼ်သၢမ်ၵေႃႉၼႆၼႃႇ။ လိူဝ်ႁဵတ်းၼၼ်ၵေႃႈ ၵူၼ်းတီႈဢၼ်ပဵၼ်တၢင်းပဵၼ် HIV လႄႈၵေႃႈ မီးပႃးၸိူင်ႉၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈလႆႈႁပ်ႉႁူႉၶၢဝ်ႇငၢဝ်းလွင်ႈဢၼ်ၼႆႉႁေ ႁႂ်ႈလႆႈၾၢင်ႉၵၼ်ၼမ်ၼမ်သေၵမ်းၼႆၶႃႈ။ ၵမ်းၼႆႉသမ်ႉ ၶႃႈတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းလွင်ႈတၢင်း လၢႆးႁူဝ်ယွႆႈယၢမ်းမၼ်းၶႃႈၼေႃႈ ဝႃႈတၢင်းပဵၼ်ဢၼ်ၼႆႉၼႆႉ မၼ်းပဵၼ်ၸိူင်ႉႁိုဝ်ၼႆၶႃႈၼႃႇ။ တၢင်းပဵၼ်သိၾီႇလိတ်ႉဢၼ်ဝႃႈၼႆႉၶႃႈ မၼ်းၼႆႉၵေႃႈပဵၼ်ယေႃးၵႃႇတၢင်းပဵၼ်ဢၼ်တိတ်းၸပ်းၵၼ်လႆႈ လူၺ်ႈႁူမ်ႈၵႃႇမႃႉၶႃႈ ပဵၼ်ၸိူဝ်ႉမႅင်းပႅၵ်ႉထီးရီးယႃး ႁဵတ်းၸိူင်ႉၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ႁူႉၶိုတ်းတၼ်းဝႆးသေၵေႃႈ ႁိပ်ႈၼႅတ်ႈယူတ်းယႃၼႆတႄႉၵေႃႈ မၼ်းတေၸၢင်ႈႁၢႆလႆႈယူႇၼႆၶႃႈ။ ဢၼ်မၼ်းၸၢင်ႈတိတ်းၸပ်းၵၼ်လႆႈတႄႉၵေႃႈ မိူၼ်ၸိူင်ႉၼင်ႇတၢင်းသူပ်းၼေႃႈ ၸုပ်ႇၵၼ်ၸိူဝ်းၼႆႉ ယဝ်ႉၵေႃႈထီႉသွင်ၼႆႉၵေႃႈ တိတ်းၸပ်းလူၺ်ႈၵၢၼ်ႁူမ်ႈၵႃႇမႃႉႁွမ်းသွင်၊ ထီႉသၢမ်ၼႆႉၵေႃႈ လုၵ်ႉတီႈမႄႈမႃးၸူးလုၵ်ႈ မိူၼ်ၸိူင်ႉၼင်ႇၼၢင်းယိင်းပႃးတွင်ႉၸိူင်ႉၼႆၶႃႈၼႃႇ မႄႈလဵင်ႉလုၵ်ႈၸိူင်ႉၼႆ။ ယဝ်ႉၵေႃႈထႅင်ႈဢၼ်ၼိုင်ႈၵေႃႈ တိတ်းၸပ်းၵၼ်လႆႈလူၺ်ႈတၢင်းလိူတ်ႈၼႃႇ။ ထီႉႁႃႈၼႆႉၵေႃႈ တိတ်းၸပ်းၵၼ်လႆႈလူၺ်ႈ မိူၼ်ၸိူင်ႉၼင်ႇဝႃႈ မီးႁွႆးၸဵပ်းယဵၼ်းႁေ သမ်ႉၵႂႃႇတိူဝ်ႉၺႃး ၵူၼ်းဢၼ်မီးဝႆႉၸိူဝ်ႉမႅင်းၼႆႉ ပဵၼ်ႁွႆးၸဵပ်းယဵၼ်းလႄႈၸိူဝ်းၼႆႉၼႆၶႃႈဢေႃႈ။ ၵမ်းၼႆႉသမ်ႉတေႁူႉလႆႈၸိူင်ႉႁိုဝ်ဝႃႈ တိတ်းၸပ်းၸိူဝ်ႉမႅင်းတၢင်းပဵၼ်ဢၼ်ၼႆႉယဝ်ႉၼႆၶႃႈ။ မၼ်းၵေႃႈတေမီးယူႇလၢႆလၢႆတွၼ်ႈၶႃႈၼႃႇ။ မိူဝ်ႈတႄႇတိတ်းၸပ်းမၼ်းၼႆႉတႄႉၵေႃႈၼႆ မၼ်းတေတႄႇပဵၼ်ႁွႆးၸဵပ်းယဵၼ်း ၸိူဝ်းၼႆႉတီႈၶိူင်ႈဢင်ႇၵႃႇ ယဝ်ႉၵေႃႈတီႈသူပ်းဝႃႈ လိၼ်ႉဝႃႈ ႁိမ်းတႃ ၸိူဝ်းၼႆႉၶႃႈ။ ထီႉသွင်ၼႆႉၵေႃႈ မၼ်းတေမီးႁွႆးပဵၼ်တုမ်ႇ ၶူမ်းၶူမ်းၶၼ်းၶၼ်း ၸိူဝ်းၼႆႉ ဢွၵ်ႇမႃးၸွမ်းၽႃႇမိုဝ်း ၽႃႇတိၼ် မီးလူမ်းၼၢဝ် ၶေႃးၸဵပ်း ၸဵပ်းၸွမ်းၼိူဝ်ႉၸွမ်းတူဝ် ယဝ်ႉၵေႃႈတေမီး မိူၼ်ၸိူင်ႉဝႃႈ ၸိူဝ်ႉမႅင်းၶဝ်ဝႃႈ ၶျိူဝ်းရႃး ၼႂ်းပၢၵ်ႇၼႂ်းသူပ်း လႄႈၸိူဝ်းၼႆႉၶႃႈ။ ထီႉသၢမ်ၼႆႉၵေႃႈ ထီႉသၢမ်ၼႆႉတႄႉၵေႃႈ ဢမ်ႇပေႃးမီးၾၢင်ႁၢင်ႈ ၵူၺ်းၵႃႈဝႃႈ မၼ်းၵေႃႈတိူဝ်းၼႃႇမႃး မိူၼ်ၼင်ႇၾၢင်ႁၢင်ႈမိူဝ်ႈၵႆႈ ဢၼ်တီႈဝႃႈမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ထီႉသီႇၶႃႈ မၼ်းတေမီးႁွႆးၸဵပ်းႁွႆးယဵၼ်း မီးတုမ်ႇၶိုၼ်ႈမႃးၸွမ်းၼိူဝ်ႉၸွမ်းတူဝ် ၸိူဝ်ႉမႅင်းၼႆႉ ၶဝ်ႈၵႂႃႇႁဵတ်းႁၢႆႉဢွၵ်းဢေႃလႆႈ ယဝ်ႉၵေႃႈတေၸၢင်ႈၶဝ်ႈၵႂႃႇႁဵတ်းႁၢႆႉ ၶိူင်ႈဢင်ႇၵႃႇ တူဝ်ၶိင်း ၼႂ်းတူဝ်ၼႂ်းၶိင်းႁဝ်းၶႃႈၼႆႉ လၢႆလၢႆၸိူဝ်ႉလၢႆမဵဝ်း ႁဵတ်းၸိူင်ႉၼႆၶႃႈ။ ၵမ်းၼႆႉႁဝ်းၶႃႈသမ်ႉမႃးတူၺ်းလွၵ်းလၢႆးႁႄႉၵင်ႈမၼ်းၶႃႈ။ ၶေႃႈထီႉၼိုင်ႈၶႃႈၼေႃႈ ႁႂ်ႈသႂ်ႇထူင်ယၢင်ဢၼႃႇမႆးၼႆၶႃႈဝႃႈ ပေႃးဝႃႈတေၵႂႃႇၼွၼ်းၸွမ်းၽႂ်ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉထီႉသွင်ၼႆႉၵေႃႈ ယႃႇပေၵႂႃႇလႃႈလီႈၵႂႃႇၼွၼ်းၸွမ်းပိူၼ်ႈလူင်ၵႂႃႇတိၵ်းတိၵ်းၼႆၶႃႈၼႃႇၼေႃႈ။ ပေႃးဝႃႈမၼ်းမႃးတႄႉၵေႃႈ ၵူၼ်းၼႆႉမၼ်းလူဝ်ႇလႆႈမီးၵေႃႉၵူႈၶွင်တူဝ်ၸဝ်ႈၵဝ်ႇ ႁင်းၽႂ်မၼ်း ႁဵတ်းၸိူင်ႉၼႆၼေႃႈ။ ဢမ်ႇၸႂ်ႈလႄႈဝႃႈ ၵႂႃႇၼွၼ်းၸွမ်းပိူၼ်ႈၵႃႈပဵၼ် ႁဵတ်းၼႆၶႃႈဢေႃႈ။ ပေႃးဝႃႈၵႂႃႇၼွၼ်းၸွမ်းပိူၼ်ႈၵႃႈပွင်ႇၵႃႈပဵၼ်ၼႆၵေႃႈ တေႁဵတ်းႁႂ်ႈတိတ်းၸပ်းၸိူဝ်ႉမႅင်းၼႆႉလႆႈငၢႆႈၼႆၶႃႈ။ ၵမ်းၼႆႉထီႉသၢမ်ၼႆႉၵေႃႈ ႁႂ်ႈလႆႈၾၢင်ႉတူၺ်းတူဝ်ၸဝ်ႈၵဝ်ႇယူႇတႃႇသေႇၼႆၶႃႈၼေႃႈ ဝႃႈတူဝ်ၸဝ်ႈၵဝ်ႇၼၼ်ႉ ၸွင်ႇမၼ်းပဵၼ်တၢင်းပဵၼ်ဢၼ်လႂ်ႁႃႉ ၸွင်ႇမၼ်းမီးၾၢင်ႁၢင်ႈလၢၵ်ႇလၢႆးဢီႈသင်မႃးၼႆၶႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ၽႂ်လႂ်တီႈ ဝူၼ်ႉဝႃႈတူဝ်ၸဝ်ႈၵဝ်ႇပဵၼ်ဝႆႉတၢင်းပဵၼ်ဢၼ်ၼႆႉယဝ်ႉၼႆၵေႃႈ ယႃႇပေတူၵ်းၸႂ်ၼႆၶႃႈၼႃႇ။ ပေႃးဝႃႈၵႂႃႇႁႃမေႃယႃသေႁဝ်းၵေႃႈ ယူတ်းယႃၸွမ်းၼင်ႇမေႃယႃၶဝ်ၼႄႉၼမ်း ပေႃးဝႃႈၼႆတႄႉၵေႃႈ တေၸၢင်ႈႁၢႆလႆႈယူႇၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈ One News ၼႆၶႃႈဢေႃႈ။ ထႅင်ႈဢၼ်ၼိုင်ႈၶႃႈ မိူဝ်ႈလဵဝ်ၼႆႉ ၸိူဝ်ႉမႅင်းတၢင်းပဵၼ် ဢၼ်ၼႆႉၵူၺ်းဢမ်ႇၵႃးၶႃႈၼႃႇ တၢင်းပဵၼ်ဢဵတ်ႉ ဢၼ်ဝႃႈၼၼ်ႉၵေႃႈ ၽႄႈလၢမ်းမႃးမိူၼ်ၵၼ် ပဵၼ်ၶေႃႈမုၼ်းတီႈဢၼ်လီတူၵ်းၸႂ်ဝႆႉၼင်ႇၵဝ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၶႃႈၼႃႇ တီႈမၼ်းတေမီးတူဝ်ႈတၢင်းမိူင်းၸိုင်ႈထႆးၶႃႈၼေႃႈ ပေႃးယဝ်ႉၵေႃႈတီႈ မႁႃႇသႃရၶၢမ်းၼႆၶႃႈ။ တီႈမႁႃႇသႃရၶၢမ်းမိူဝ်ႈလဵဝ်ၼႆႉၵေႃႈ လီမႆႈၸႂ်ၼႆၶႃႈဝႃႈၼႃႇ ႁူပ်ႉထူပ်းႁၼ်ၵူၼ်းတီႈပဵၼ်တၢင်းပဵၼ် HIV ၼႆႉ ပဵၼ်ပၢၵ်ႇၼၼ်ႉၶႃႈၼႃႇၼေႃႈ။ ၼႂ်းပီ 2025 ၶၢဝ်းတၢင်း 5 လိူၼ်ၵူၺ်းၼႆၶႃႈ ႁူပ်ႉထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်း HIV ၵူၼ်းမႂ်ႇၼႆႉၶႃႈၼႃႇ 136 ၵေႃႉၶႃႈ။ ၵမ်ႈပႃႈၼမ်ၼႆႉ ပဵၼ်ၽူႈၸၢႆးဝႃႈၼႃႇ 120 ၵေႃႉၼႆၶႃႈ။ ၵူၼ်းတီႈဢၼ်ပဵၼ်တၢင်းပဵၼ်ဢၼ်ၼႆႉတႄႉၵေႃႈ ယူႇၼႂ်းသႅၼ်းဢႃႇယု 20 ထိုင် 49 ပီ။ ဢၼ်လူႉသဵင်ႈသၢႆၸႂ်ၵႂႃႇယဝ်ႉၼၼ်ႉ မီး 49 ၵေႃႉ ဝႃႈၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈမႃးၼပ်ႉႁူမ်ႈတင်းသဵင်ႈတင်းမူတ်းၶႃႈ ၵူၼ်းတီႈဢၼ်ပဵၼ်တၢင်းပဵၼ် ဢၼ်မႃးလူၺ်ႈၵၢၼ်ႁူမ်ႈၵႃႇမႁွမ်သွင် ဢၼ်ဝႃႈၼၼ်ႉၶႃႈ ၵူၼ်းတီႈၸပ်းတၢင်းပဵၼ် HIV ၼႆႉ မီး 136 ၵေႃႉ၊ တၢင်းပဵၼ်ၼွင်ၼႂ်းၼႆႉၼေႃႈ 102 ၵေႃႉ၊ သိၾီႇလိတ်ႉ 85 ၵေႃႉ၊ ယဝ်ႉၵေႃႈ တၢင်းပဵၼ်ပီႇ တၢင်းႁဝ်းတႄႉ တေႁွင်ႉဝႃႈ ပီႇပူဝ်းၼႆၶႃႈၼေႃႈ၊ ၵႂၢမ်းထႆးၼႆႉ ၶဝ်တေႁွင်ႉဝႃႈ ตับอักเสบบี ၼႆၶႃႈ 51 ၵေႃႉ၊ ပေႃးယဝ်ႉၵေႃႈ တၢင်းပဵၼ်ႁုတ်း 25 ၵေႃႉ၊ ႁုတ်း ထႆးၶဝ်တေႁွင်ႉဝႃႈ ႁုတ်း ၼႆၶႃႈၼႃႇ၊ ဢၼ်ၼႆႉၵေႃႈ 25 ၵေႃႉ ဝႃႈၸိူင်ႉၼႆၶႃႈ။ ဢေႃႈ မၼ်းပဵၼ်တၢင်းပဵၼ်တီႈ ဢၼ်မႃးလူၺ်ႈၵၢၼ်ႁူမ်ႈၵႃႇမ ဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၾၢႆႇပၢႆးယူႇလီ ၸႄႈတွၼ်ႈ သမုတ်ႉ ယွၼ်းၼွမ်းၶႃႈ တီႈၸႄႈတွၼ်ႈမႁႃသႃရၶၢမ်းၼႆၶႃႈ။ ဢေႃႈ ယဝ်ႉၵေႃႈ ၵဵပ်းႁွမ်တွမ်တႅမ်ႈတၢင်ႇ ႁွင်ႈၵၢၼ်ၶၢဝ်ႇ ဝၼ်းၼိဝ်း ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၼႆႉ ႁဝ်းၶႃႈတေမႃးတူၺ်း တၢင်းမိူင်းၶႃႈၼေႃႈ။ ပဵၼ်သဵၼ်ႈသၢႆမၢႆ တီႈဢၼ်လီတူၵ်းၸႂ်ၼႆၶႃႈ။ ဢေႃႈ ၼႂ်းပီ 2025 ၼႆႉ ႁူပ်ႉထူပ်းႁၼ် ၵူၼ်းတိတ်းၸပ်းၸိူဝ်ႉမႅင်း တၢင်းပဵၼ် HIV ၵူၼ်းမႂ်ႇၶႃႈၼႃႇ၊ ၵူၼ်းမႂ်ႇၼႆႉ 8,862 ၵေႃႉၶႃႈ။ မီးၵူၼ်းလူႉသဵင်ႈသၢႆၸႂ်ၼႆႉ သုင်ထိုင် 10,217 ၵေႃႉၶႃႈၼႃႇ ၼႂ်းပီၼႆႉၼႆႉ။ ယဝ်ႉၵေႃႈ ၵူၼ်းတိတ်းၸပ်း HIV ဢၼ်မႃးၼပ်ႉသွၼ်ႇႁူမ်ႈ တင်းသဵင်ႈတင်းမူတ်းၼႆႉ တင်းသဵင်ႈတင်းမူတ်းၶႃႈၼႃႇ ၶႃႈလၢမ်းဝႃႈ တေမီးယူႇ 568,565 ၵေႃႉ ဝႃႈၼႆၶႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈမႃးတီႈ ဝၼ်းၼိဝ်း ဢွၵ်ႇဝႆႉၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ၊ ၸွင်ႇလီတူၵ်းၸႂ်ၶႃႈႁိုဝ်။ ပီႈၼွင်ႉၶႃႈ မၢင်ၵေႃႉၵေႃႈတေဝႃႈ ဢလူဝ်း မၼ်းၸၢင်ႈၵဵဝ်ႇဢီႈသင်ႁဝ်းလႃႇ သင်သေၼႆၼေႃႈ။ ၵေႃႈၶႃႈတႄႉၵေႃႈ ၶႂ်ႈယွၼ်းလၢတ်ႈဝႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈၼေႃႈ ဢၼ်ယူႇသၢင်ႈၵိၼ်သဝ်းဝႆႉယူႇတီႈၼႂ်းမိူင်းၸိုင်ႈထႆးၼႆႉၵေႃႈ မီးဝႆႉတင်းၼမ်ၼႆၶႃႈၼႃႇ။ ႁဵတ်းႁဝ်းၵေႃႈ ၼင်ႇႁိုဝ်တေၸၢင်ႈလႆႈႁပ်ႉထွမ်ႇ လႆႈႁပ်ႉႁူႉ ၸၢင်ႈလႆႈၾၢင်ႉသတိၵၼ်ၼၼ်ႉၼႆၵေႃႈ ဢဝ်ၶႃႈၼႆႉၵေႃႈ လႆႈဢဝ်မႃးသိုပ်ႇပိုၼ်ၽႄႈပၼ်ၼႆၶႃႈၼေႃႈ။ ဢေႃႈၶႃႈ သင်ပီႈၼွင်ႉႁၼ်ထိုင်ဝႃႈ မီးၽွၼ်းလီလႄႈ ၼင်ႇႁိုဝ်ၵူၼ်းတင်းၼမ်တေလႆႈၾၢင်ႉၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၶႃႈ။ တေလႆႈဝႃႈပဵၼ်ၶေႃႈမုၼ်းတီႈလီတူၵ်းၸႂ်ၼႆၶႃႈၼႃႇ။ ႁႄႉလႄႈ မိူဝ်ႈပူၼ်ႉမႃးၼၼ်ႉၶႃႈၼေႃႈ ႁဝ်းၶႃႈၼႆႉၵေႃႈ လႆႈႁၼ်မႅၼ်ႈၶၢဝ်ႇငၢဝ်းတီႈဝႃႈ မၼ်းမီးလွင်ႈဢဝ်ထုင်ယၢင်ၼႆႉ ဢၼ်တူႉဢၼ်ပွမ်မၼ်း ၶၢႆပႃးၸွမ်းႁႄႉၼႆ ႁႄႉလႄႈ ဢမ်ႇၶႂ်ႈဝူၼ်ႉၶႃႈၼႃႇ။ မၢင်ၵေႃႉပိူၼ်ႈၵေႃႈဝႃႈ ယွၼ်ႉပိူဝ်ႈလွင်ႈတၢင်းၸိူဝ်းၼႆႉယဝ်ႉၼေႃႈ ႁႅင်းလႄႈ တၢင်းပဵၼ်ၼႆႉ ၵိုင်ႉၵၢင်ႉၶိုၼ်ႈႁႅင်းမႃးဝႃႈ ၸင်ႇဝႃႈၸိူင်ႉၼႆ ႁဵတ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။